ႁႂ်ႈပဵၼ်တီႈမၢႆတွင်း ၶွပ်ႈၶူပ်ႇ 4 ပီတဵမ် ပၢင်လုၵ်ႉၽိုၼ်ႉ ၶွမ်ႈသပိတ်ႈၼႄၵၢင်ၸႂ် သင်ႇၶၸဝ်ႈၼႂ်းမိူင်းမၢၼ်ႈၼႆလႄႈ ၸုမ်းတူင်ႉၼိုင်ၵၢၼ်မိူင်းၼႂ်းမိူင်းမၢၼ်ႈ ဢၼ်မီးယူႇၼႂ်းမိူင်းထႆး ဢွၼ်ၵၼ်ပႆတၢင်း တႄႇဢဝ်တီႈသၢမ်ၵသၢတ်ႈ တေႃႇထိုင်ၽၵ်းတူတႃႈပႄး ဝဵင်းၵဵင်းမႂ်ႇ ၸႄႈတွၼ်ႈၵဵင်းမႂ်ႇ။ လမ်းမပေါ် ထွက်ခဲ့တယ်ဆိုတာ ဦးဇင်းတို့ရဲ့ ကိုယ်ကျိုးအတွက် မဟုတ်ပါဘူး။ ဦးဇင်းတို့ လမ်းမပေါ် ထွက်ခဲ့တယ်ဆိုတာကလည်း ဦးဇင်းတို့ တိုင်းပြည်မှာ ဖြစ်ပျက်နေတဲ့ အကြောင်းအရာတွေကို အခြေခံပြီးတော့ ဦးဇင်းတို့ လမ်းမ ႁွင်ႉမိူဝ်ႈၸဝ်ႈၸၢင်းၶဝ် ဢွၵ်ႇပႆတၢင်းၵေႃႈ ႁဵတ်းသၢင်ႈၵႂႃႇ ၵတ်းၵတ်းယဵၼ်ယဵၼ် ၸွမ်းၼင်ႇသဵၼ်ႈတၢင်းၶွင်လုၵ်ႈၽြႃးပဵၼ်ၸဝ်ႈသေ ႁဵတ်းၵူၺ်း။ ဦးဇင်းတို့က ငြိမ်းငြိမ်းချမ်းချမ်းနဲ့ လမ်းမပေါ် ထွက်ခဲ့တာ။ ဦးဇင်းတို့က ဘုရားသားတော်တွေဖြစ်တဲ့ အားလျော်စွာ ဘုရားသားတော်တွေဖြစ်တဲ့အညီ ဢၼ်ဢမ်ႇထုၵ်ႇပၵ်းပိူင်ၸဝ်ႈပုတ်ႉထၼၼ်ႉၵေႃႈ ဢမ်ႇတွၼ်ႉယၢမ်ႈႁဵတ်း။ ၼင်ႇတူဝ်ထူပ်းၸဝ်ႈၸၢင်းတႄႉ မိူဝ်ႈလိူၼ်သႅပ်ႇထႅမ်ႇပႃႇ 2007 ၼၼ်ႉ ဢမ်ႇပႃးလွင်ႈသုၼ်ႇတူဝ်သေဢိတ်း မီးၼမ်ႉၸႂ်ၶႂ်ႈဝၢၼ်ႈမိူင်း ၵတ်းၵတ်းယဵၼ်ယဵၼ်လႄႈ ၶဝ်ႈႁူမ်ႈမိုဝ်း။ တိုင်းပြည်အတွက် ကောင်းစေချင်တဲ့ ပဵၼ်လွင်ႈလိူၼ်သႅပ်ႇထႅမ်ႇပႃႇ 2007 ၼႆႉၵေႃႈ ႁဵတ်းႁႂ်ႈၸဝ်ႈၸၢင်း တိုၵ်ႉႁုၵ်ႉၸႂ်လႆႈယူႇ တေႃႇထိုင်ယၢမ်းတေႃႈလဵဝ်။ နေ့စဉ်နဲ့ နေ့တိုင်း အချိန်တိုင်း စက္ကန့်တိုင်း နာရီတိုင်းမှာလည်း သတိရပါ တယ်။ မိူဝ်ႈၼႆႉၵေႃႈ မီးႁဝ်း မုၼ်ၸၢင်းၸဝ်ႈ မီးၸုမ်းသင်ႇၶႃႇၶဝ် လႄႈ ၵူၼ်းၼွၵ်ႈမိူင်း မိူၼ်ၸိူင်ႉၼင်ႇ The Best Friend Library လႄႈ မီးၸုမ်းၸိူဝ်းယူႇၼႂ်းၵဵင်းမႂ်ႇ တင်းမူတ်း 14 ၸုမ်း ဢွၼ်ၵၼ်ႁူမ်ႈၵၼ်သေ ၸတ်းပဵၼ်မႃးဝၼ်းမိူဝ်ႈၼႆႉ။ မိူဝ်ႈဝၼ်းထီႉ 27 လိူၼ်သႅပ်ႇထႅမ်ႇပႃႇ 2011 ၶၢဝ်းယၢမ်း 7 မူင်းႁူဝ်ၶမ်ႈၼၼ်ႉ ၸုမ်းတူင်ႉၼိုင်ၵၢၼ်မိူင်း တၢင်ႇမိူင်းမၢၼ်ႈၶဝ်လႄႈ သင်ႇၶၸဝ်ႈ ဢွၼ်ၵၼ်ပႆတၢင်း ၶဝ်ဢွၼ်လွတ်ႈထမ်း ပိုၼ်မႅတ်ႉတႃႇ ယိူင်းထိုင်ႁႂ်ႈမီးလွင်ႈၵတ်းယဵၼ်။ ကျွန်တော် ပြီးခဲ့တဲ့ 4 နှစ်က မြန်မာပြည်မှာ ဒီသံဃာတော်တွေကနေ ဦးဆောင်ပြီးတော့ ငြိမ်းချမ်းစွာ ဆန္ဒပြခဲ့ကြတယ်။ အဲ့ဒီဟာကို ကျွန်တော် အကြမ်းဖက်ပြီးတော့ နှိမ်နင်းခံ မိူဝ်ႈပူၼ်ႉမႃး 4 ပီၼၼ်ႉ ၼႂ်းမိူင်းမၢၼ်ႈၼႆႉ ၸဝ်ႈသင်ႇၶႃႇၶဝ် ဢွၼ်ႁူဝ်ႁူမ်ႈၵၼ်သေ ၼႄၵၢင်ၸႂ်ၼၼ်ႉ အခုချိန်ထိ သူတို့ရဲ့ ပြောကြားတဲ့ မုသာပါတဲ့ သိုၵ်းမၢၼ်ႈၶဝ် ၸႂ်ႉလၢႆးမိူၵ်ႈသေ မႃးယႃႉသေတႃႉ ဢမ်ႇႁၼ်လွင်ႈလႅၵ်ႈလၢႆႈသင်တေႃႈလဵဝ်။ လႆႈႁၼ်လွင်ႈလႅၵ်ႈလၢႆႈ ဢၼ်ပႅတ်ႉလႅၼ်ၵူၺ်း။ မြင်လိုတဲ့အတွက် အခုလိုမျိုး ကျွန်တော် လာပြီးတော့ စုရုံးကြတယ်။ မြန်မာပြည်မှာ တကယ်တမ်း မှန်ကန်တဲ့ ငြိမ်းချမ်းရေးနဲ့ စစ်မှန်တဲ့ ပြောင်းလဲမှုတွေ ဖြစ်လာဖို့အတွက် ကျွန်တော် ဒီမှာ ဆန္ဒ ပူၼ်ႉမႃး 4 ပီယဝ်ႉၵေႃႈ ဢၼ်ႁဝ်းၶႃႈ ယွၼ်းဝႆႉၼၼ်ႉ ဢမ်ႇလႆႈမႃးလႄႈ ႁဝ်းၶႃႈၵေႃႈ ၸင်ႇႁူမ်ႈၵၼ်သေ သိုပ်ႇယွၼ်းႁႂ်ႈပွႆႇပၼ် ၸဝ်ႈသင်ႇၶႃႇလႄႈ ၵူၼ်းတူၵ်းၶွၵ်ႈၵၢၼ်မိူင်းၶဝ် ႁႂ်ႈၵိုတ်းယိုတ်း လွင်ႈတိုၵ်းၵၼ် ၼႂ်းမိူင်းမၢၼ်ႈ ၵူႈတီႈတီႈ ၸိူဝ်းၼႆႉၶႃႈ။ အမှန်တကယ် ပြောင်းလဲမှု ဖြစ်နိုင်တယ်။ တိုင်းရင်းသားဒေသ တစ်ခုလုံးမှာ ဖြစ်နေတဲ့ ထိုးစစ်ဆင်မှုတွေ အားလုံး ပပျောက်မှသာလျှင် စစ်မှန်တဲ့ ပြောင်းလဲမှုတွေ ဖြစ်တာ ယုံကြည်တဲ့အတွက် ဒီပြောင်းလဲမှုတွေ အမြန်ဆုံးဖြစ်ဖို့အတွက် ကျွန်တော် ဒီမှာလာပြီး တောင်းဆိုတာ ဖြစ်ပါတယ်။ ၼႂ်းၼၼ်ႉ မီးၵူၼ်းမႃးလၢတ်ႈၵႂၢမ်း ၸဵမ်ဢဝ်ၽၢႆႇမၢၼ်ႈ၊ တႆး၊ ဢင်းၵိတ်ႉ လႄႈ ၽႃႇသႃႇထႆး ၼႄၵၢင်ၸႂ် တုၵ်းယွၼ်းထိုင် လူင်ပွင်ၸိုင်ႈၵူႈမိူင်း ၼႂ်းလုမ်ႈၾႃႉ ႁႂ်ႈပၵ်းတႃတူၺ်းမိူင်းမၢၼ်ႈလႄႈ တိုၵ်းသူၼ်းႁႂ်ႈၸဝ်ႈဢႃႇၼႃႇမိူင်းမၢၼ်ႈၶဝ် ပွႆႇပၼ်ၵူၼ်းတူၵ်းၶွၵ်ႈၵၢၼ်မိူင်း တင်းမူတ်းသေဢမ်ႇၵႃး တေႃႇထိုင်ပေႃးလႆႈ တီႇမူဝ်ႇၶရေႇသီႇ သႅတ်ႈၸၢင်ႇ တႃႇၵူၼ်းၵူႈၸၢဝ်းၶိူဝ်း ၼႂ်းမိူင်းမၢၼ်ႈ ႁႂ်ႈလႆႈလွင်ႈလႅၵ်ႈလၢႆႈ ဢၼ်တႄႉမၼ်း ၵူၺ်းဢမ်ႇၶႂ်ႈႁၼ် လွင်ႈလႅၵ်ႈလၢႆႈ ဢၼ်ၽၢမ်းတႃ။ ပၢင်လုၵ်ႉၽိုၼ်ႉ ၶွမ်ႈသပိတ်ႈ ၼႄၵၢင်ၸႂ် သင်ႇၶၸဝ်ႈ မိူဝ်ႈ 2007 ယွၼ်ႉလူင်ပွင်ၸိုင်ႈသိုၵ်းမၢၼ်ႈ ၶိုၼ်ႈၵႃႈၼမ်ႉမၼ်း တူပ်းၼႅပ်ႇႁႃႈပုၼ်ႈသေ ၵူၼ်းမိူင်းလႆႈတူၵ်းၵိၼ်း ၵုၼ်ႇၵႃႉၶူဝ်းၶွင်ၵႃႈၶိုၼ်ႈလႄႈ သင်ႇၶၸဝ်ႈၶဝ် ၸင်ႇၼႄၵၢင်ၸႂ် ႁႂ်ႈလူင်ပွင်ၸိုင်ႈ တူၺ်းထိုင်ၵူၼ်းမိူင်း။ မိူဝ်ႈဝၼ်းထီႉ 19 လိူၼ်ဢေႃးၵၢတ်ႉ 2007 ၼၼ်ႉ မီးၵူၼ်းမိူင်း ၼႄၵၢင်ၸႂ် ၼပ်ႉပၢၵ်ႇသေ ထုၵ်ႇတီႉၺွပ်း 150 ၵေႃႉ။ ဝၢႆးမႃးထိုင်ဝၼ်းထီႉ 23 လိူၼ်သႅပ်ႇထႅမ်ႇပႃႇၼၼ်ႉ မီးၵူၼ်းမိူင်းလႄႈ သင်ႇၶၸဝ်ႈၶဝ် ၶဝ်ႈႁူမ်ႈတူဝ်ႈၸိုင်ႈမိူင်း။ သိုၵ်းမၢၼ်ႈ ၸႂ်ႉတိုဝ်းၶိူင်ႈယိပ်းၵွင်ႈၵၢင်ႇသေ ၶဝ်ႈယႃႉလူႉ ပၢင်ၼႄၵၢင်ၸႂ်။ ယွၼ်ႉၼၼ် ၵူၼ်းမိူင်းထုၵ်ႇၶႃႈႁႅမ်လႄႈ မၢတ်ႇၸဵပ်းတင်းၼမ်။ ၵမ်ႈၽွင်ႈ ထုၵ်ႇတီႉၺွပ်း ပၼ်တၢမ်ႇၶွၵ်ႈ ပႆႇပွႆႇၶိုၼ်းႁၢၼ်ႉ တေႃႇမိူဝ်ႈလဵဝ်။